ဢေႃႈၶႃႈ ၵမ်းၼႆႉတႄႉၼႆႉ ႁဝ်းမႃးႁဵၼ်း ၵႂၢမ်းထႆး ၵႂၢမ်းဢင်းၵိတ်ႉတႄႉ တေဝႃႈ phrase ၼႆႉၶႃႈၼေႃႈ။ ဢူဝ်ႇၶေႇ ၼႂ်းၽႃႇသႃႇၶႄႇၼႆႉၵေႃႈ မၼ်းမီးၸိူင်ႉၼၼ်ၶႃႈၼေႃႈ။ ႁဝ်းမႃးႁဵၼ်းၵႂႃႇၸွမ်းၵၼ်ၶႃႈ။ 你好，你好 မႂ်ႇသုင်ၼႆႉၶႃႈၼေႃႈ။ 你好 မႂ်ႇသုင်။ 你好吗？你好吗？ ယူႇလီယူႇႁိုဝ်ၼႆႉၶႃႈၼေႃႈ။ ယူႇလီယူႇႁႃႉ ၸိူင်ႉၼၼ်ၶႃႈၼေႃႈ။ 你好 မႂ်ႇသုင်ၶႃႈ။ 你好吗？ ယူႇလီယူႇႁႃႉၼႆႉ ၸိူင်ႉၼၼ်ၶႃႈၼေႃႈ။ 我很好，我很好 ယူႇလီဢေႃႈ ယူႇလီၼႃႇၶႃႈၼႆႉၶႃႈၼေႃႈ။ 我 ပွင်ႇဝႃႈၵဝ်၊ 很好 ၼႆႉ လီၼႃႇၼႃႇၶႃႈၼေႃႈ။ 很 ၼႆႉ ပွင်ႇဝႃႈၼႃႇၼႃႇ၊ 好 ၼႆႉ ပွင်ႇလီ၊ 很好 ၼႆႉၵေႃႈ လီၼႃႇၼႃႇ ၸိူင်ႉၼၼ်ၶႃႈၼေႃႈ။ 我很好 ၼႆႉၵေႃႈ ၵဝ်လီၼႃႇ ပွင်ႇဝႃႈ ၵဝ်ယူႇလီၼႃႇ ၸိူင်ႉၼၼ်ယဝ်ႉၶႃႈၼေႃႈ။ 你叫什么名字？你叫什么名字？ ၸိုဝ်ႈမႂ်းႁွင်ႉဝႃႈႁိုဝ်ၼႆႉၶႃႈၼေႃႈ။ 你 မႂ်း၊ 叫 ပွင်ႇဝႃႈႁွင်ႉၶႃႈၼေႃႈ။ 什么名字 ၼႆႉၵေႃႈ ၸိုဝ်ႈဢီႈသင်ၶႃႈၼေႃႈ။ 名字 ပွင်ႇဝႃႈၸိုဝ်ႈၶႃႈၼေႃႈ။ 你叫什么名字 ၼႆႉၵေႃႈ ၸိုဝ်ႈမႂ်းႁွင်ႉဝႃႈႁိုဝ်ၼႆႉၶႃႈၼေႃႈ။ တီႈၼႆႈ ၸိုဝ်ႈမၼ်းၼၢင်းႁွင်ႉဝႃႈႁိုဝ်ၼႆႉ ႁဝ်းလူဝ်ႇလၢႆႈတူဝ်ၼႆႉၵူၺ်းၶႃႈၼေႃႈ။ 他 ၼႆႉ ပွင်ႇဝႃႈ မၼ်းၸၢႆးၵေႃႈလႆႈ မၼ်းၼၢင်းၵေႃႈလႆႈၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မၼ်းၼၢင်းၸိုဝ်ႈႁွင်ႉဝႃႈႁိုဝ်ၼႆၵေႃႈ 她叫什么名字 ၼႆႉၶႃႈၼေႃႈ။ ၸိုဝ်ႈမၼ်းၼၢင်းႁွင်ႉဝႃႈႁိုဝ်ၼႆႉၶႃႈၼေႃႈ။ ၸိူဝ်းၶဝ်ၸိုဝ်ႈႁွင်ႉဝႃႈႁိုဝ်ၼႆၵေႃႈ 他们叫什么名字 ၼႆႉၶႃႈၼေႃႈ။ ၸိူဝ်းၶဝ်ၸိုဝ်ႈႁွင်ႉဝႃႈႁိုဝ်ၼႆႉၶႃႈၼေႃႈ။ မႄႈသူႁွင်ႉဝႃႈႁိုဝ် မႄႈသူႁွင်ႉၸိုဝ်ႈဝႃႈႁိုဝ်ၼႆၵေႃႈ 你妈妈叫什么名字 ၼႆႉၸိူင်ႉၼၼ်ၶႃႈၼေႃႈ။ ႁဝ်းလူဝ်ႇမေႃလၢႆႈပၼ်တီႈၼႆႈၵူၺ်းၶႃႈၼေႃႈ။ ၵမ်းၼႆႉ မႃးတူၺ်းတီႈၼႆႈၶႃႈၼေႃႈ။ 我是泰国人，我是泰国人 ၵဝ်ပဵၼ်ၵူၼ်းမိူင်းထႆးၼႆႉၶႃႈၼေႃႈ။ 我 ၵဝ် 是 ပဵၼ် 泰国人 ၶႃႈၼေႃႈ။ 泰国人，泰国人 ၼႆႉ ပွင်ႇဝႃႈ ၵူၼ်းမိူင်းထႆးၶႃႈၼေႃႈ။ 泰国 ၼႆႉ ပွင်ႇဝႃႈ မိူင်းထႆး၊ 人 ၼႆႉ ပွင်ႇဝႃႈ ၵူၼ်းၶႃႈၼေႃႈ။ 泰国人 ၼႆႉၵေႃႈ ပွင်ႇဝႃႈ ၵူၼ်းမိူင်းထႆးၶႃႈၼေႃႈ။ ပေႃးဝႃႈ မိူင်းမၢၼ်ႈၼႆႉ တေဝႃႈၸိူင်ႉႁိုဝ်ၶႃႈၼေႃႈ။ လူဝ်ႇဝႃႈ 缅甸人 ၼႆႉၶႃႈၼေႃႈ။ 缅甸人 ၼႆႉၵေႃႈ ၵူၼ်းမိူင်းမၢၼ်ႈၶႃႈၼေႃႈ။ ၵဝ်ပဵၼ်ၵူၼ်းမိူင်းမၢၼ်ႈၼႆႉၵေႃႈ 我是缅甸人 ၼႆႉၶႃႈၼေႃႈ။ 你是哪里人？ ဢေႃႈ 你是 ၼႆႉမၼ်းတူၵ်းၶႆႇၶႃႈၼေႃႈ။ 你是哪国人？你是哪国人？ မႂ်းပဵၼ်ၵူၼ်းမိူင်းလႂ်ၼႆႉၶႃႈၼေႃႈ။ 你 မႂ်း၊ 是 ပဵၼ်ၶႃႈၼေႃႈ။ 哪国人 ၼႆႉၵေႃႈ ပွင်ႇဝႃႈ ၵူၼ်းမိူင်းလႂ်ၶႃႈၼေႃႈ။ 哪 ၼႆႉ ပွင်ႇဝႃႈ တီႈလႂ်ၼႆႉ ၸိူင်ႉၼၼ်ၶႃႈၼေႃႈ။ 国人 国 ၼႆႉ ပွင်ႇဝႃႈ ၵူၼ်းၶႃႈၼေႃႈ။ 人 ၼႆႉသမ်ႉ ပွင်ႇဝႃႈ 人 ၼႆႉ ပွင်ႇဝႃႈ ၵူၼ်းၶႃႈၼေႃႈ။ 国人 ၼႆႉၵေႃႈ ၵူၼ်းမိူင်းၼႆႉၶႃႈၼေႃႈ။ ၵူၼ်းမိူင်း 哪国人 ၼႆႉၵေႃႈ ၵူၼ်းမိူင်းတီႈလႂ်ၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ တႆးၵေႃႉသူ ပဵၼ်ၵူၼ်းမိူင်းလႂ်ၼႆႉၵေႃႈ 你朋友是哪国人 ၼႆႉၵေႃႈလႆႈၶႃႈၼေႃႈ။ တႆးၵေႃႉသူ ပဵၼ်ၵူၼ်းမိူင်းလႂ်ၼႆႉၶႃႈၼေႃႈ။ ၸိူဝ်းၼႆႉတႄႉ ႁဝ်းလူဝ်ႇလႆႈထွႆႈၵႂၢမ်းမၼ်းၼမ်ၼမ်ၵူၺ်းၶႃႈၼေႃႈ။ ပေႃးလႆႈထွႆႈၵႂၢမ်းမၼ်းၼမ်ၵေႃႈၼႆ ႁဝ်းမေႃလၢတ်ႈယဝ်ႉၶႃႈၼေႃႈ။ ဢွၼ်တၢင်းသုတ်းတႄႉၼႆ ႁဝ်းႁဵၼ်းၵႂႃႇၸိူင်ႉၼႆၵမ်းၼိုင်ႈၵွၼ်ႇၶႃႈၼေႃႈ။ ႁဝ်းၸင်ႇၵွႆႈၶိုၼ်းမႃးတူၺ်းထွႆႈၵႂၢမ်းမၼ်း ၶေႃႈၶွင်ၵူၺ်းၶႃႈၼေႃႈ။ ဢူဝ်ႇၶေႇ။ 我不是中国人，我不是中国人 ၵဝ်ဢမ်ႇၸႂ်ႈၵူၼ်းမိူင်းၶႄႇၼႆႉၶႃႈၼေႃႈ။ 我 ၵဝ်၊ 不是 ၼႆႉ ဢမ်ႇၸႂ်ႈၶႃႈၼေႃႈ။ 是 ပွင်ႇဝႃႈ ၸႂ်ႈ ပဵၼ်ၶႃႈၼေႃႈ။ 不是 ဢမ်ႇၸႂ်ႈ ဢမ်ႇပဵၼ်ၶႃႈၼေႃႈ။ 中国人 ပွင်ႇဝႃႈ ၵူၼ်းမိူင်းၶႄႇၶႃႈၼေႃႈ။ 我不是中国人 ၵဝ်ဢမ်ႇၸႂ်ႈၵူၼ်းမိူင်းၶႄႇၼႆႉၶႃႈၼေႃႈ။ 你吃饭了吗 ၼႆႉၶႃႈၼေႃႈ။ ၼႆႉမၼ်းၽိတ်းၶႃႈၼေႃႈ။ 你吃饭了吗 ဢေႃႈၶႃႈ ၵမ်းၼႆႉ ၶူးၶိုၼ်းမႄးၶႃႈၼေႃႈ။ မၼ်းလႆႈပဵၼ်တူဝ်ၼႆႉၶႃႈၼေႃႈ။ 你吃饭了吗 မႂ်းၵိၼ်ၶဝ်ႈယဝ်ႉႁႃႉ ၼႆၶႃႈၼေႃႈ။ ဢူဝ်ႇၶေႇ 你 မႂ်း၊ 吃 ပဵၼ်ၶႃႈၼေႃႈ။ 吃 ၼႆႉ ပွင်ႇဝႃႈ ၵိၼ်ၶႃႈၼေႃႈ။ 吃 ပွင်ႇဝႃႈ ၵိၼ်၊ 饭 ပွင်ႇဝႃႈ ၶဝ်ႈ၊ 吃饭 ၼႆႉ ၵိၼ်ၶဝ်ႈၶႃႈၼေႃႈ။ 你吃饭了吗 မႂ်းၵိၼ်ၶဝ်ႈယဝ်ႉႁႃႉ ၼႆၶႃႈၼေႃႈ။ 我吃了，我吃了 ၵဝ်ၵိၼ်ယဝ်ႉၶႃႈၼေႃႈ။ 你家有几口人？ ၼႆႉၽိတ်းဝႆႉၶႃႈၼေႃႈ။ 你家有几口人？你家有几口人？ ၵူၼ်းႁိူၼ်းသူ မီးလၢႆၵေႃႉ ၼႆၶႃႈၼေႃႈ။ 你 မႂ်း၊ 家 ၼႆႉ ပွင်ႇႁိူၼ်းၶႃႈၼေႃႈ။ 你家 ၼႆႉၵေႃႈ ႁိူၼ်းမႂ်း၊ 有几口人 ၼႆႉၵေႃႈ မီးၵူၼ်းလၢႆၵေႃႉ ၼႆၶႃႈၼေႃႈ။ 有 ပွင်ႇဝႃႈ မီး၊ 几 ၼႆႉ ပွင်ႇဝႃႈ လၢႆၵေႃႉ ၸိူင်ႉၼၼ်ၶႃႈၼေႃႈ။ 几口人 ၼႆႉၵေႃႈ ပွင်ႇဝႃႈ မီးၵူၼ်းလၢႆၵေႃႉ။ 口 ၼႆႉ တီႈတႄႉမၼ်း ပွင်ႇဝႃႈ သူပ်း ၼႆၶႃႈၼေႃႈ။ ပွင်ႇဝႃႈ မၼ်းၶႂ်ႈပွင်ႇဝႃႈ ၵူၼ်းႁိူၼ်းသူ မီးလၢႆသူပ်း ၼႆၶႃႈၼေႃႈ။ ပေႃးၵႂၢမ်းမၼ်း တီႈတႄႉမၼ်းၶႃႈၼေႃႈ။ ၵူၺ်းၵႃႈ မၼ်းပွင်ႇဝႃႈ ၵူၼ်းႁိူၼ်းသူ မီးလၢႆၵေႃႉ ၼႆၶႃႈၼေႃႈ။ သင်ဝႃႈ ႁဝ်းၶႂ်ႈထၢမ်ဝႃႈ ၵူၼ်းႁိူၼ်းသူ မီးလၢႆၵေႃႉ ၼႆ ၼႂ်းၽႃႇသႃႇၵႂၢမ်းၶႄႇၼႆႉ ႁဝ်းတေလႆႈထၢမ်ၸိူင်ႉၼႆၶႃႈၼေႃႈ။ 你家有几口人 ၼႆၶႃႈၼေႃႈ။ 我家